ႁိုဝ်သူၵဝ်ႁႃး သြႃႇတၵႃႇတင်းသဵင်ႈ ႁိုဝ်ပဵၼ်သထေးၵူႈၵေႃႉ။ မိူဝ်ႈၼႆႉ ပၼ်ႁိူဝ်းၶမ်း 37 လမ်းၵေႃႈ ပၼ်မိူဝ်ႈၼႆႉယဝ်ႉ။ ပဵၼ်ပေႃးထိပၵ်ႉၶိယတြႃး 37 ပႃး၊ သတိပထၢၼ်ႇသီႇပႃး၊ သမပထၢၼ်ႇသီႇပႃး၊ ဢိတ်ႉထိပၢတ်ႈသီႇပႃး၊ ဢိၼ်ႇတရေႇႁႃႈပႃး၊ ပူဝ်ႇႁႃႈပႃး၊ ပေႃးသင်ႇၵၸဵတ်းပႃး၊ မၵ်ႉၵင်ႇပႅတ်ႇပႃးၵေႃႈ ပၼ်မိူဝ်ႈၼႆႉယဝ်ႉ။ လွႆၶမ်းၸဵတ်းလုၵ်ႈ ဢုၵ်ႉၸႃႇသူႇတၵွင်း ၶုၼ်ၼပႃး ဢုၵ်ႉၸႃႇသူႇတၵွင်းၸဵတ်းပႃးၵေႃႈ ပၼ်မိူဝ်ႈၼႆႉယဝ်ႉ။ သတ်ႉထႃႇထၼင်ႇ သီႇလထၼင်ႇ ၸႃႇၵထၼင်ႇ ႁိရိထၼင်ႇ ဢေႃးတပ်ႉပထၼင်ႇ သုတထၼင်ႇ ပိင်ႇၺႃႇထၼင်ႇ ၼႆႉ ဢၼ်ၼႆႉ လွႆၶမ်းၸဵတ်းလုၵ်ႈ။ ၸွင်ႈၶမ်းသီႇလူင်ၵေႃႈ ပၼ်မိူဝ်ႈၼႆႉ။ မဵတ်ႉတႃႇ ပုတ်ႉထႃႇၼုသတိ မဵတ်ႉတႃႇ ဢသုၽ မရၼႃႇၼုသတိ ၸွင်ႈၶမ်းသီႇလူင် ဢုမ်ၶမ်းၼမ်ႉၵတ်းယဵၼ်သီႇမေႃႇ သူၺ်ႇ ဢေးလေးလူင်းၵေႃႈ ပၼ်မိူဝ်ႈၼႆႉ။ ဢၼ်ၼႆႉၵေႃႈ ပၼ်မိူဝ်ႈၼႆႉ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႆႉ ပဵၼ်တြႃးလီမူတ်း။ ၸိူင်ႉၼၼ် ၵဵပ်းဝႆႉၼႂ်းၸႂ် မၼ်းၼမ်ၼႃႇ ပေႃးတေၶႂ်ႈပိုၼ်းၽြႃးၼႆႉ ယၢဝ်းတႄႉတႄႉ။ ၸိူင်ႉၼၼ် ၼႂ်းၽတ်ႉတၵပ်ႈၼႆႉ မီးၽြႃးပဵၼ်ၸဝ်ႈႁႃႈသူႇ ပေႃႇပၢင်ႇပၢင်ႇမႃးၼႆႉ ၽြႃးၵၵုသၼ်ႇထ ၽြႃးၵေႃးၼႃးၵမၼ ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵေႃးတမ လၵ်းထႃးႁဝ်း ၽြႃးဢရိယမဵတ်ႉတေယ တေမႃးတၢင်းၼႃႈထႅင်ႈ ႁဝ်းတေယၢမ်းယၢဝ်းၵႂႃႇမူႉ ၶတ်းၸႂ်ၵျူဝ်းၸႃး ထုၵ်ႇလႆႈႁွတ်ႈၼိပ်ႉပၢၼ်ႇ ယၢမ်းလဵဝ်ၼႆႉ ၶႅၼ်းလီ။